ဢေႃႈ ၽၢင်ၼႆႉ မႂ်ႇသုင်ဢူၺ်းၵေႃႉၵူႈၵေႃႉၼႆႉၶႃႈၼေႃႈ။ မိူဝ်ႈၼႆႉ ႁဝ်းၶႃႈမႃးလႄႇတီႈဝတ်ႉၶဝ်ၸႅမ်ႇၽႃႉၼႆႉၶႃႈၼေႃႈ။ ယဝ်ႉၵေႃႈ တင်းပီႈၸၢႆး ၸၢႆးၶႃႈ ပီႈၸၢႆးၵွႆႇၼႆႉၶႃႈၼေႃႈ။ ဢေႃႈ ႁဝ်းၶႃႈ လႆႈၸၢမ်းၵၼ်ၼႆႉၶႃႈၼေႃႈ ဝႃႈတၢင်းႁၢင်ႈလီမၼ်း တေမိူၼ်ႁိုဝ်ၼႆၶႃႈ ၼႂ်းတီႈဝတ်ႉၶဝ်ၸႅမ်ႇၽႃႉၼႆႉၼႆၶႃႈၼေႃႈ။ ဢေႃႈ လႆႈၸၢမ်းၵၼ်ၼႆၵေႃႈၶႃႈ။ ဢၼ်ၼႆႉၵေႃႈ ၶႃႈတေဢွၼ်ဢူၺ်းၵေႃႉၶဝ် ပႆၵႂႃႇတူၺ်းၸွမ်းတၢင်းၼႆၶႃႈၼေႃႈ။ တီႈၼႆႈ တေမီးၵူၼ်းမႃးလႄႇၼမ်ဝႆႉၼႆၶႃႈၼေႃႈ။ တီႈႁဝ်းၶႃႈမႃးလႄႇၼႆႉၼႆၶႃႈ ၵေႃႉၶဝ်ၼႆၶႃႈၼေႃႈ။ ၵေႃႈ တၢင်းၶၢင်ႈႁဝ်းၶႃႈၼႆႉ တေပဵၼ်ဝႆႉတီႈလၢၼ်ႉၶဝ်ၶၢႆဢႃႁၢၼ်ၼႆၶႃႈၼေႃႈ။ ဢဝ်ၼႆႉၵေႃႈလႆႈ ဢဝ်ၼႆႉၵေႃႈလႆႈ ၶိုၼ်ႈၵၼ်ၵေႃႈလႆႈၼႃႇ။ ႁဝ်းၶႃႈတေပႆၵႂႃႇၸွမ်းၵၼ်ၸွမ်းတၢင်းၼႆႉသေ တေၶိုၼ်ႈဢွၼ်ၼႂ်းၵေႃႉႁေႃလႄႈၼႆၶႃႈၼေႃႈ။ ၵေႃႉႁေႃပႆမႃးလပ်ႉၸွမ်းတူၺ်းၸွမ်းၶႃႈၼႆၶႃႈ ဝႃႈမၼ်းတၢင်းႁၢင်ႈလီမၼ်းတေမိူၼ်ႁိုဝ်ၼႆၶႃႈၼေႃႈ။ ตั้งแต่วันนี้ตลอดกาลนานเทอญ สาธุ ยกถวาย ท้าวเวสสุวรรณ มีเทียนแต่ไม่มีธูปนะ มีเทียนแต่ไม่มีธูป ไอ้ตั้น มีเทียนแต่ไม่มีธูป ၼႆႉၵေႃႈ ႁဝ်းၶႃႈတေၶိုၼ်ႈၵႂႃႇတၢင်းၼိူဝ်ၼႆၶႃႈ။ ၼႆႉၵေႃႈ ၶဝ်မႃးတူၺ်းၸွမ်းၶႃႈၼႆၶႃႈၼေႃႈ ဝႃႈတၢင်းႁၢင်ႈလီမၼ်းတေမိူၼ်ႁိုဝ်ၼႆၶႃႈၼေႃႈ။ ဢၼ်ၼႆႉ ႁဝ်းၶႃႈၶိုၼ်ႈၶူးလႆမႃးၼႆၶႃႈၼေႃႈ။ တီႈၼႆႈၼႆႉ ႁဝ်းၶႃႈတေမႃးလူႇမႃးဝႆႈၽြႃးၼႆၶႃႈၼေႃႈ ဢူၺ်းၵေႃႉၶဝ်။ တေႃႈ တေမိူၼ်ၸိူင်ႉၼင်ႇ ဢူၺ်းၵေႃႉၶဝ် ႁၼ်ယၢမ်းလဵဝ်ၼႆႉၼႆၶႃႈ တီႈၶႃႈမႃးလူႇမႃးဝႆႈၼႆႉၼႆၶႃႈၼေႃႈ။ တီႈမီးၵူၼ်းၸိူဝ်းႁဝ်းၶႃႈမႃး တီႈပၢၵ်ႇမႃးလႄႈၼႆၶႃႈၼေႃႈ။ တီႈၼႆႈတေပဵၼ်ႁၢင်ႈလွႆၼႆၶႃႈၼေႃႈ။ ဢၼ်ၼႆႉၵေႃႈ ဝႆႉၼႆႉၵမ်းၼေႃႈ။ ၼႆႉၵေႃႈ ႁဝ်းၶႃႈတေမႃးထမ်းမုၼ်းၼႆၶႃႈၼေႃႈ။ ႁဝ်းၶႃႈတေမႃးထမ်းမုၼ်း ယဝ်ႉၵေႃႈ တေဢဝ်ၼႆႉၼႆၶႃႈၼေႃႈ။ มาเป็นเจ้าภาพสร้างวัด ได้มาเป็นเจ้าภาพสร้างพระใหญ่ ဢဝ်မွၵ်ႇမႆႉၼႆၶႃႈ။ มาไหว้ ၼႆႉ ႁဝ်းၶႃႈတေၵႂႃႇဝႆႈၽြႃးၼႆၶႃႈၼေႃႈ။ เราก็ได้บุญทุกวัน ၵေႃႉၶဝ်မႃးတူၺ်းၸွမ်းၶႃႈၼႆၶႃႈ။ ที่เหลือที่มีเลขเนี่ย ตรงปากพญานาคมีเลข เนี่ย นั่นแหละ เจอแล้ว เปิดเนตรแล้วนะ อนุโมทนาบุญนะ Samantā cakkavāḷesu atrāgacchantu devatā, saddhammaṃ munirājassa suṇantu saggamokkhadaṃ. Pharitvāna mettaṃ samettā bhadantā, avikkhittacittā parittaṃ bhaṇantu. Sagge kāme ca rūpe girisikharataṭe cantalikkhe vimāne, dīpe raṭṭhe ca gāme taruvanagahane gehavatthumhi khette. ၶီႈလဵၵ်း မုင်ႈၵူၼ်းၼႆႉ လႄႈ လၢၼ်ၸဝ်ႈပႃႈ ၽယႃးၼႃးၶီႈလဵၵ်း မုင်ႈၵူၼ်းၼႆႉ แต่ละทีเลขไม่เหมือนกัน ไม่ได้ให้หวยนะ เดี๋ยวจะเอาไปซื้อหวยถูกรางวัลที่หนึ่งเหมือนคนสมุทรสงครามนะ မႂ်ႇသုင်ၶႃႈ ဢၼ်ၼႆႉၵေႃႈ ၶႃႈလႄႈ ဢၼ်ၼႆႉၵေႃႈ ၶဝ်မႃး တေမႃးဝႆႈတီႈဝတ်ႉၶဝ်သႅမ်ၽႃးၼႆႉၶႃႈၼေႃႈ ၵေႃႉၶဝ်ၼႆႉၶႃႈၼေႃႈ။ ဢၼ်ၼႆႉၼႆႉ မၼ်းတေပဵၼ်တီႈၸဝ်ႈၽြႃး တီႈဢၼ်သူယႂ်ႇတႄႉတႄႉၼႆႉၶႃႈၼေႃႈ။ ယဝ်ႉၵေႃႈ ႁႂ်ႈၵေႃႉၶဝ်လႆႈမႃးႁၼ်မႃးတူၺ်းတီႈ မၼ်းပဵၼ်ၸိူင်ႉႁိုဝ်ၼႆႉၶႃႈၼေႃႈ။ ၵေႃႉၶဝ်လႆႈဝႃႈသူယႂ်ႇတႄႉၼႆႉၶႃႈၼေႃႈ။ ယဝ်ႉၵေႃႈ ၶႃႈတေဢၼ်ၼႆႉၵေႃႈ ၶဝ်ၵႂႃႇတူၺ်း တၢင်းၼၼ်ႉသေ ၵေႃႈၶိုၼ်းမႃးၶိုၼ်းၼႆႉၶႃႈၼေႃႈ။ ၼႆႉၵေႃႈ လႆႈဝႃႈ ႁဝ်းၶႃႈမႃးယူႇတၢင်းၼႆႉသေ မႃးထၢႆႇၵေႃႈဢဝ်ၼႆႉၶႃႈၼေႃႈ။ ၵေႃႈႁႂ်ႈၵေႃႉၶဝ် ပေႃးလႆႈႁၼ်တၢင်းၼၼ်ႉ ဝူၼ်ႉဝူၼ်ႉၼၼ်ႉၼႆႉၶႃႈ ၵေႃႈလႆႈမႃးထၢႆႇၸိူင်ႉၼႆၼႆႉၶႃႈ ၵေႃႉၶဝ်။ ၼႆႉၵေႃႈ လႆႈဝႃႈ ႁဝ်းၶႃႈၶိုၼ်ႈမႃးတီႈၼႂ်းဝတ်ႉၶဝ်ၸႅမ်ႇၽႃးယဝ်ႉ ၶိုၼ်ႈမႃးတၢင်းၼိူဝ်ယဝ်ႉ ၵေႃႈႁႂ်ႈၵေႃႉၶဝ်လႆႈႁၼ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တီႈၼႆႈၵေႃႈ ၶဝ်လႆႈႁၼ်ယူႇယၢမ်းလဵဝ်ၼႆႉၼႆႉၶႃႈၼေႃႈ။ မၼ်းတေပဵၼ်ႁၢင်ႈၸဝ်ႈၽြႃး တီႈဝတ်ႉၶဝ်ၸႅမ်ႇၽႃးၼႆႉၶႃႈၼေႃႈ။ တီႈဢၼ်သူယႂ်ႇတႄႉၼႆႉၶႃႈၼေႃႈ။ ဢူၺ်းၵေႃႉၶဝ်ၵေႃႈ တူၺ်းၵႂႃႇတၢင်းၼၼ်ႉၼႆႉၶႃႈၼေႃႈ။ လုၵ်ႉတီႈၶႃႈသေ ထၢႆႇၵႂႃႇတၢင်းၼႆႉ မၼ်းလႆႈဝႃႈ မၼ်းသုင်တႄႉၼႆႉၶႃႈ ဢူၺ်းၵေႃႉၶဝ်ၼႆႉၶႃႈၼေႃႈ။ ယွၼ်ႉပိူဝ်ႈတေမီးၼူၵ်ႉ မီးၵႃၼႆႉၶႃႈၼေႃႈ။ ၵေႃႈလႆႈဝႃႈ ပဵၼ်ဢၼ်ၶႅမ်ႉတႄႉၼႆႉၶႃႈၼေႃႈ။ တီႈဢၼ်ၼႆႉ မၼ်းတေမႃးမီးယူႇၼိူဝ်တီႈသၼ်လွႆၼႆႉၶႃႈၼေႃႈ။ ၼိူဝ်သၼ်လွႆ ႁိမ်းသၼ်လွႆဢိတ်းၼိုင်ႈၼႆႉၶႃႈ ဢူၺ်းၵေႃႉၶဝ်။